မိူဝ်ႈၼႆႉ တေလီလႄႈ တေႁႃလဵၼ်ႈၵိၼ်ငိုၼ်းၽႂ်ၼႆႉမႃး မိူဝ်ႈၼႆႉၼႆႉ တေႁႃလၵ်ႉဢဝ်ငိုၼ်းၽႂ်ၼႆႉဢေႃႈ။ ဢၢႆႈၼႆႉ တိုၵ်ႉလဵၼ်ႈထူဝ်းရသပ်းၼႆႉ တိုၵ်ႉလဵၼ်ႈၽူၼ်းၼႆႉ လူဝ်ႇၶိုင်ၵၢၼ်ဢၢႆႈၼႆႉယဝ်ႉ ၵေႃႈတူၺ်းလၢႆးမႃးၼႆႉ မိူဝ်ႈၼႆႉတႄႉ မီးဢၼ်ၼႆႉၵေႃႈယဝ်ႉမႃး ယႃႇပေမီးငိုၼ်းၼမ်ၼႃႇ ၼႆႉၼႃႇ လူဝ်ႇဢၢႆႈၶိုင်ၵၢၼ်ၵႂႃႇၵေႃႈတႄႉ ပီႈသိူဝ်လႅင်ၵေႃႈ ပႆႇႁူႉတူဝ်ႁႄႉ ဝႃႈဢၢႆႈၸွႆႉတေမႃးဢဝ်ၽူၼ်းႁႄႉ ပၢပ်ႇ ႁႄႉ ဢၢႆႈၸွႆႉ ယင်း မိူဝ်းမႃးၽူၼ်း မိူဝ်းပႅတ်ႈယဝ်ႉၼႆ ဢၢႆႈ လမ်းမႃးလႄႈ ဢၢႆႈ မိူဝ်းၶႂ်ႈၺႃးၵိၼ်ၵေႃႈ လမ်းမႃးလႄႈ မၼ်းထၢင်ႇဝႃႈ မီးဢဝ်ၵူၺ်းၼႆ မီးတႄႉၵေႃႉထႅင်ႈ သွင်သၢမ်ၵေႃႉၼႆမႃး ဢၢႆႈၸွႆႉၵေႃႈ ပႃးဢၢႆႈသိူဝ်လႅင်ၼႆႉ လႅၼ်ႈလူင်းဢႃႈ လႅၼ်ႈလူင်းဢႃႈ လႅၼ်ႈလူင်းမႃး မႃး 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 ၼႆႉ ၼႆႉ ၵႅမ်မႃးယူႇၼႂ်းၸွၵ်းၼႆႉ ဢၢႆႈၵူမ်းၶႃတႆးၵေႃႈ လႅၼ်ႈလူင်းမႃး ပၢပ်ႇ ပၢပ်ႇ မႃး မႃး မၼ်းၵေႃႈႁူဝ် လူဝ်ႇၼႆဝႃႈ မီးလႂ် မီးငိုၼ်းၼႃႇ ငိုၼ်းမႃးမီးၵေႃႈၼႆ ၼွင်ႉမီးၼမ်ၼႆ ဢၢႆႈၸွႆႉလၵ်ႉငိုၼ်းဢွၵ်ႇမႃး ဢဝ်လူႉ ဢူဝ်ႈ ဢၼ်ၼႆႉငိုၼ်းၼမ်ဢေႃႈ ဢဝ်လူႉ ဢၢႆႈပီႈၸဝ်ႈဝႃႈ ပၢပ်ႇ ပၢပ်ႇ ၵူဝ် ၸဝ်ႈဢွၵ်ႇၵႂႃႇ မိူဝ်း လူဝ်ႇႁဵတ်းၼႆၵေႃႈ မႃးလူဝ်ႇၺႃးၵိၼ်ႁဵတ်းၼႆၵေႃႈ လူဝ်ႇ ၺၢၼ်ႇႁဝ်းပၢၼ်ၼႆႉ လႆႈၵိၼ်ၵေႃႈလႆႈၼေႃႈ လူဝ်ႇ မီးလၢႆၸွႆႉ မႃး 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 ၼႆႉ တႁႃး ၼႆႉ ႁဵတ်းၼႆၵေႃႈ လႆႈမႃးလူဝ်ႇပၼ်ၵၼ်ၼႆၵေႃႈ မေႃႈ ပၼ်ၵၼ်ၼႆႉ မၼ်းၸႂ်ႈလၢႆးၼေႃႈ မေႃႈ ဢၢႆႈၸွႆႉ ဝႃႈၼႆ။ ၵႂႃႇ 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 ႁႃထႅင်ႈဝႃႈ ႁႃထႅင်ႈဝႃႈ လူဝ်ႇ ပီႈသၢင်ၼႆႉၵေႃႈ မၼ်းၼွၼ်းၼႆႉ တၢၵ်ႇလႅတ်ႇၼႆႉ ႁိူၺ်း ဢၢႆႈၸွႆႉ မႃးၶိုင်ၵၢၼ်ထႅင်ႈယဝ်ႉ တူၺ်းလၢႆးၼႆႉ ဢၢႆႈၸွႆႉၵေႃႈ မႃးႁၼ်ၼႃႇ။ ဢူဝ်ႈ ဢၢႆႈၼႆႉ မၼ်းၼွၼ်းတၢၵ်ႇလႅတ်ႇၼေႃႈ တီႈၼွၼ်းၵေႃႈ မီးတီႈၼွၼ်းဢႃႈ ဢၢႆႈၼႆႉမႃး မီးႁိူၼ်းဢၼ်ၼႆႉမႃး ၶိုင်ၵၢၼ်ၼေႃႈ ပၢပ်ႇၼႃႈၵမ်းၼေႃႈ ပၢပ်ႇတူၺ်းငႅမ်ႈႁေၵမ်းၼေႃႈ မီးငိုၼ်းၸႂ်ယူႇ မၼ်းၼွၼ်းတၢၵ်ႇလႅတ်ႇၼႆႉၼႃႇ ႁႆႈတူၺ်းလူး။ မႂ်းလႃႈ လူဝ်ႇမီးငိုၼ်းၸႂ် မၼ်းၼွၼ်းတၢၵ်ႇလႅတ်ႇၼႃႇ ဢၢႆႈၸွႆႉယဝ်ႉ ဢၢႆႈ မႂ်းမႃးပၢပ်ႇၼႃႈ လႅၼ်ႈပၢႆႈၼႆ မၼ်းလွၼ်ႉဝႆႉ ဢၢႆႈၵေႃႈ ၶိုင်ၵၢၼ်မႂ်းဢႃႈ မႂ်းဢမ်ႇလႆႈပၢပ်ႇငႅမ်ႈ မႂ်းၶိုၼ်းၼႆႉ ဢမ်ႇတႃႉလူး မႂ်းဢၢႆႈဢိူၺ်း။ ဢၢႆႈၸွႆႉပႃး ဢၢႆႈလၢႆးသႂ်ႇလႆႈလႅၼ်ႈဢွၵ်ႇမႃး မႃးၶဝ်ႈၼႂ်းၼႆႉ ဢၢႆႈၵူမ်းၶဝ် မႃးၸွႆႈပၢပ်ႇၵူႈႁူဝ်ၼႆႉ လူဝ်ႇ ၺႃးၵိၼ်ၼမ်တီႈၸႂ် ပၢပ်ႇ ပၢပ်ႇ ပၢပ်ႇၸွႆႈၵၼ်ၼႃႇ လူဝ်ႇ မၼ်းပေႉႁဝ်းလူး မီးႁဝ်းပဵၼ်သၢမ်ၵေႃႉ ႁႂ်ႈမီးလႄႈ ငိုၼ်းမီးၵေႃႈ လၢၵ်ႈငိုၼ်းဢွၵ်ႇမႃး ပၢပ်ႇ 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 ယဝ်ႉ တိၼ်ထိပ်ႇဢွၵ်ႇၵႂႃႇ မဵဝ်းငွမ်ႇၸႂ်မေႃႈ မၢႆၵေႃႉမႃး ၼၼ်ႉၼႃႇ လႆႈၵေႃႉၵႃႈၼႆႉမႃးၵေႃႈ မႃးလႆႈ ပေႃးလႆႈၼမ်ဝႆႉၼႆ ငိုၼ်းပေႃးၼမ်ဝႆႉၼႆ ပေႃးလႆႈၵိၼ်ၼႆ လူဝ်ႇၵႂႃႇႁႃ ၵူၼ်းဢၼ်မီးငိုၼ်းၼမ်ၼမ်ၼၼ်ႉၼႆ ၵေႃႈမႃးလႆႈ ၶိုင်ၵၢၼ်ႁႅင်းၵေႃႉမႃးၼေႃႈ ယဝ်ႉဝႃႈ ႁႅင်းၵေႃႉ လူဝ်ႇ ဢေႃႈၶႃႈ မႄႈလဵဝ်ၼႆႉ ၵၢင်လႂ်ၶႃႈ မိူဝ်ႈၼႆႉ ဢေႃႈ ၶႃႈတေလႆႈပႂ်ႉၸွမ်းတူၺ်းပၼ်ၼႆ တႃႇသေႇၶႃႈၼႆႉၼႃႇ ဢမ်ႇလႆႈၶႃႈ ၽႂ်မႃးၸမ်မႄႈလဵဝ်ၼႆႉ ဢမ်ႇလႆႈၵေႃႈၼႃႇ ၶႃႈဢမ်ႇပၼ်ၽႂ်မႃးၸမ်မႄႈလဵဝ်ၶႃႈၼႃႇ ၶႃႈပဵၼ်ၵူၼ်းတူၺ်းထိုင်မႄႈလဵဝ် ဢၢႆႈၸွႆႉသမ်ႉႁူႉဝႃႈၼႆ ထၢမ်ဝႃႈၼႆ လူဝ်ႇ လူဝ်ႇ ဝႃႈပိူၼ်ႈပဵၼ်မႄႈလဵင်ႉလူင်ၼႆ ဢၢႆႈၸွႆႉပႆႇႁူႉ လူဝ်ႇ လႅပ်ႈမီးငိုၼ်းၼႆ ၼႆႉလႆႈမႃး လူဝ်ႇ ၵေႃႈမၼ်းမီးငိုၼ်းၼမ်ၼႃႇ ၶိုင်ၵၢၼ်ၵႂႃႇ ဢမ်ႇမီးၽႂ်ႁၼ်လူးၼႃႇ မီးၽႂ်ႁၼ်လူးၼႃႇ ဢၢႆႈၸွႆႉၵေႃႈဝႃႈၼႆ ၼႆႉ ၼႆႉၵေႃႈ ဢုပ်ႇၽူင်းယဝ်ႉၵေႃႈ လူဝ်ႇ ဢၢႆႈၸွႆႉမႃးၸဝ်ႈၽူင်း လူဝ်ႇ ၽေႃႇၼႆႉ မႃးၸဝ်ႈၽူင်း မႄႈလဵဝ် ယဝ်ႉၼႃႇ ၼႆႉ မၼ်းၸၢင်ႈလႃႈၼႆႉၵေႃႈ ပဵၼ်သိုၵ်းၼႆႉ မၼ်းႁူႉၼႆမႃး ဢၢႆႈၼႆႉ မၼ်းလႆႈၺႃးၵိၼ်ၶၼ်မႃးလႄႈ ဢၢႆႈၸွႆႉၼႆႉ ယူႇမိူင်းႁဵတ်းၼႆၼႆၼေႃႈ ဢၢႆႈၸွႆႉၵေႃႈ လႅၼ်ႈဢွၵ်ႇမႃး မႃးၶဝ်ႈၼႂ်းႁိူၼ်း ဝၢႆး တႃႇယွမ်ၸႂ်ၸုမ်းလဵဝ်ၼၼ်ႉၵေႃႈၼႆႉ ဢူၺ်း ၵူမ်းၶဝ်လႅၼ်ႈမႃး မႃးၺႃးသႂ်ႇ လူဝ်ႇ မၼ်းပဵၼ်သိုၵ်းၼႆႉ လူဝ်ႇ ဢမ်ႇၸႂ်ႈလႃႈၼႆႉ ၵမ်းႁႃၺႃးၵိၼ်ၶၼ်ႁႃႉၼႆႉ ၵူမ်းၶဝ်ၵေႃႈ မႃးၸွႆႈၸွႆႈ ဢၢႆႈၸွႆႈၺႃးၵိၼ်ႁင်းၵူၺ်းမၼ်းၵေႃႈလဵဝ် ဢၢႆႈမႂ်းဢဝ်ၽူၼ်းမီးၼႆႉ မႃးယၢင်ႇၼႆ ဢၢႆႈ ၶိုဝ်းပႅတ်ႈယၢင်ႇၼႆ ဢၢႆႈ ဝႃႈၼႆၼႆႉ ဢၢႆႈၸွႆႈၺႃးၵိၼ်ၶၼ်မၼ်း ၺႃးပီႈသင်ၼႆႉ ၶိုင်ၵၢၼ်မၼ်း။